မႂ်ႇသုင်ၶႃႈ ႁႂ်ႈလႆႈလွင်ႈၼဵမ်သဝ်း တီႈထႃႇဝရႃႉၽြႃးပဵၼ်ၸဝ်ႈသေၵမ်းၶႃႈ။ ဝၼ်းမိူဝ်ႈၼႆႉ ၶႃႈမီးၶေႃႈတွင်ႈတၵ်ႉ တီႈပီႈၼွင်ႉႁဝ်းၶဝ်ၵူႈၵေႃႉ ၸႅတ်ႈတူၺ်းတၢင်းယုမ်ႇမၢတ်ႈၸဝ်ႈၵဝ်ႇၼႆၶႃႈဢေႃႈ။ ၵွပ်ႈသင်လႄႈ ၶႃႈလႆႈတွင်ႈတၵ်ႉၶေႃႈၼႆႉၼႆ ပီႈၼွင်ႉၶဝ်ၶႃႈဢေႃႈ။ ဝၼ်းမိူဝ်ႈၼႆႉ ပီႈၼွင်ႉၵမ်ႈၽွင်ႈ ၵႆႉမႃးထၢမ်တီႈၶႃႈႁဝ်း ၶေႃႈထၢမ်ဢၼ်ၼိုင်ႈ တီႈဝႃႈ ပေႃးၶဝ်ႈၵိူင်းၶရိတ်ႉယၢၼ်ႇ တေလႆႈလွင်ႈၸွႆႈထႅမ်ငိုၼ်းယူႇႁႃႉၼႆၶႃႈဢေႃႈ။ ၶဝ်ၵႂႃႇငိၼ်းၵႃႈလႂ်မႃးသေ မႃးထၢမ်ၵေႃႈ ၶႃႈႁဝ်းဢမ်ႇႁူႉၶႃႈ။ ၵူၺ်းၵႃႈဝႃႈ ဢၼ်ၼႆႉ ၶႃႈၵေႃႈဢမ်ႇၶဝ်ႈၸႂ်တီႈၽႂ်ဝႃႈၶႃႈၼႃႇ။ ၵူၺ်းၵႃႈဝႃႈ ၶႃႈၶႂ်ႈလၢတ်ႈၼႄ ၶေႃႈထၢမ်ဢၼ်ၼႆႉ မၼ်းပဵၼ်လွင်ႈထၢင်ႇၽိတ်းၵၼ်ၶႃႈ။ မိူဝ်ႈပူၼ်ႉမႃး ၶႃႈႁဝ်းၵေႃႈဢမ်ႇၸႂ်ႈၶရိတ်ႉယၢၼ်ႇၶႃႈၼႃႇ။ ၶႃႈႁဝ်းပဵၼ်ၵူၼ်းၵိူဝ်းယမ်ပုတ်ႉထၽႃႇသႃႇၵေႃႉၼိုင်ႈ။ ၵူၺ်းၵႃႈ ယၢမ်းၼႆႉ ၶႃႈႁဝ်းႁပ်ႉယုမ်ႇမၢတ်ႈ ၸဝ်ႈယေႇသုၶရိၸ်ႈသေ ၶႃႈႁဝ်းပဵၼ်ၵူၼ်းၵိူဝ်းယမ်ၶရိၸ်ႈ ၸဝ်ႈၶရိၸ်ႈ ၶႃႈႁဝ်းပဵၼ်ၶရိတ်ႉယၢၼ်ႇမႃးၶႃႈဢေႃႈ။ ၵွပ်ႈၼၼ်လႄႈ ၶႃႈႁဝ်းပဵၼ်ၶရိတ်ႉယၢၼ်ႇမႃးၼႆႉ ၸူဝ်ႈၶႃႈႁဝ်းပဵၼ်ၶရိတ်ႉယၢၼ်ႇမႃးၼႆႉ လႆႈငိုၼ်း ပိူၼ်ႈၸွႆႈထႅမ်ၵႃႈၼႆႉၵႃႈၼႆႉ ဢမ်ႇမီးၶႃႈၼႃႇ ဢမ်ႇၸႂ်ႈၶႃႈၼႃႇ။ ၵွပ်ႈပိူဝ်ႈဝႃႈ ၶႃႈႁဝ်းၵေႃႈမုင်ႈမွင်း တႃႇတေလႆႈငိုၼ်းသေ ၶဝ်ႈမႃးပဵၼ်ၶရိတ်ႉယၢၼ်ႇၵေႃႈ ဢမ်ႇၸႂ်ႈၶႃႈ။ ၶႃႈႁဝ်းဝူၼ်ႉဝႃႈ ပီႈၼွင်ႉၸိူဝ်းၸဝ်ႈၶရိတ်ႉယၢၼ်ႇတင်းလၢႆၵေႃႈ တေမီးၼမ်ႉၸႂ်မိူၼ်ၼင်ႇၼႆယူႇၼႆ ၶႃႈႁဝ်းဝူၼ်ႉၸိူင်ႉၼႆၶႃႈ။ ၵွပ်ႈၼၼ်လႄႈ ႁဝ်းလူဝ်ႇလႆႈမႃးၸႅတ်ႈတူၺ်း တၢင်းယုမ်ႇမၢတ်ႈႁဝ်းၶႃႈၵူႈၵေႃႉၶႃႈဢေႃႈ။ ပီႈၼွင်ႉၶဝ်ဢိူၺ်း ပုၼ်ႈတႃႇတေပဵၼ်ၶရိတ်ႉယၢၼ်ႇဢၼ်ၸႅတ်ႈၸၢင်ႇၼိုင်ႈၵေႃႉၼႆႉ လူဝ်ႇလႆႈႁူႉလွင်ႈတၢင်းသၢမ်လွင်ႈၶႃႈ။ လွင်ႈတီႈၼိုင်ႈ ႁဝ်းလူဝ်ႇလႆႈႁူႉတြႃးတၢင်းၵႄႇၶျွတ်ႈၶႃႈဢေႃႈ။ ဢၼ်ၼႆႉပဵၼ်ငဝ်ႈႁၢၵ်ႈ တႃႇတေပဵၼ်ၶရိတ်ႉယၢၼ်ႇဢၼ်ၸႅတ်ႈၸၢင်ႇၶႃႈ။ ၼႂ်းၵျၢမ်းဢေႇၽႅတ်ႉ တွၼ်ႈ 2 မၢႆ 8 9 ၶႃႈ။ လွင်ႈမၼ်းသမ်ႉ ၵွပ်ႈလူၺ်ႈၵျေးၸူးၽြႃးပဵၼ်ၸဝ်ႈလႄႈ ႁဝ်းလႆႈႁွတ်ႈထိုင်တၢင်းဢၼ်ၵႄႇၶျွတ်ႈဢဝ် ၵွပ်ႈလူၺ်ႈတၢင်းယုမ်ႇမၢတ်ႈဢေႃႈ။ မၼ်းပဵၼ်ၵွပ်ႈလူၺ်ႈတၢင်းၵမ်တၢင်းၵျၢင်ႉတူဝ်ၸဝ်ႈၵဝ်ႇဢမ်ႇၸႂ်ႈ။ မၼ်းပဵၼ်ၵွပ်ႈလူၺ်ႈၽြႃးပဵၼ်ၸဝ်ႈဢိတ်းလူပၼ်ဢေႃႈ။ မၼ်းပဵၼ်ၵွပ်ႈလူၺ်ႈတၢင်းၵမ်တၢင်းၵျၢင်ႉတူဝ်ၸဝ်ႈၵဝ်ႇဢမ်ႇၸႂ်ႈလႄႈ ၽူႈလႂ်ဢမ်ႇမီးဢၶႂၢင်ႉဢၼ်လႆႈဢုပ်ႇဝႃႈ။ ပီႈၼွင်ႉၶဝ်ၶႃႈဢိူၺ်း တၢင်းၵႄႇၶျွတ်ႈ ဢၼ်ဝႃႈၼၼ်ႉၼႃႇ မၼ်းဢမ်ႇၸႂ်ႈဝႃႈ တၢင်းၵမ်တၢင်းၵျၢင်ႉႁဝ်းၶႃႈၸဝ်ႈၵဝ်ႇသေ လႆႈမႃးၶႃႈၼႃႇ။ မၼ်းပဵၼ်ၵွပ်ႈပိူဝ်ႈ ၽြႃးပဵၼ်ၸဝ်ႈဢိတ်းလူႁဝ်းသေလႄႈ ၽြႃးပဵၼ်ၸဝ်ႈႁၵ်ႉႁဝ်းသေလႄႈ ပၼ်ႁဝ်းၶႃႈဢေႃႈ။ ပဵၼ်ၵျေးၸူးၽြႃးပဵၼ်ၸဝ်ႈၶႃႈဢေႃႈ။ ၵူၺ်းၵႃႈ ၼႂ်းၵႄႈၵၢင်ၵူၼ်းႁဝ်းတႄႉ လွင်ႈၵႄႇၶျွတ်ႈဢၼ်ဝႃႈၼၼ်ႉ ႁဝ်းၵူၼ်းၵေႃႉပဵၼ်ႁဝ်းၼႆႉ လူဝ်ႇလႆႈၶတ်းၸႂ် ႁဵတ်းလွင်ႈလီသေၶျွတ်ႈၼႆ ႁဝ်းဝူၼ်ႉၸိူင်ႉၼႆ။ သေၵေႃႉၵေႃႉတေႁဵတ်းလွင်ႈလီၵုသူဝ်ႇၶျွတ်ႈၼႆ ႁဝ်းဝူၼ်ႉၸိူင်ႉၼႆၶႃႈဢေႃႈ။ ၵူၺ်းၵႃႈ တြႃးတၢင်းၵႄႇၶျွတ်ႈၸဝ်ႈၶရိၸ်ႈတႄႉ မၼ်းဢမ်ႇၸႂ်ႈၸိူင်ႉၼႆၶႃႈ။ မၼ်းပဵၼ်ၵျေးၸူးၽြႃးပဵၼ်ၸဝ်ႈပၼ်ႁဝ်းၶႃႈဢေႃႈ။ ႁဝ်းၶႃႈၵူၼ်းၼႆႉ ႁဝ်းဢမ်ႇၶျွတ်ႈၸဝ်ႈၵဝ်ႇလႆႈၶႃႈၼႃႇ။ ၵျၢမ်းလိၵ်ႈၵေႃႈလၢတ်ႈဝႆႉၸိူင်ႉႁိုဝ်ၼႆ ႁဝ်းၶႃႈၵူၼ်းၵူႈၵေႃႉၼႆႉ မီးဢပျၢတ်ႈၽၢႆႇၼႃႈၽြႃးပဵၼ်ၸဝ်ႈ၊ ႁဝ်းမီးဢၵုသူဝ်ႇႁဝ်းယႂ်ႇၼႃႇ၊ ႁဝ်းပဵၼ်ၵူၼ်းဢၼ်မီးဝူတ်ႈဢပျၢတ်ႈလူင်ၼၵ်းၼႃႇၼႃႇ၊ ႁဝ်းဢမ်ႇၶျွတ်ႈၵၼ်လႆႈၶႃႈၼႃႇ။ လူဝ်ႇဝႃႈ ၽြႃးပဵၼ်ၸဝ်ႈၵေႃႈ မႃးၶျွတ်ႈႁဝ်းဝႆႉၶႃႈဢေႃႈ။ ပီႈၼွင်ႉၶဝ်ဢိူၺ်း ဝၼ်းမိူဝ်ႈၼႆႉ ၸဝ်ႈယေႇသုၶရိၸ်ႈ ၸႂ်ႉမႃးၼႂ်းလေႃးၵႃႉၼႆႉ ပုၼ်ႈတႃႇတေမႃးၵႄႇၶျွတ်ႈဢဝ်ၵူၼ်းတင်းလၢႆၶႃႈဢေႃႈ။ ၵွပ်ႈၼၼ် လွင်ႈတီႈၼိုင်ႈ ႁဝ်းလူဝ်ႇႁူႉတြႃးတၢင်းၵႄႇၶျွတ်ႈၶႃႈ။ လွင်ႈတီႈသွင် ႁဝ်းလူဝ်ႇႁူႉၽြႃးၸဝ်ႈၵႄႇၶျွတ်ႈၶႃႈဢေႃႈ။ ၼႂ်းၵျၢမ်း 1 တိမေႃးသေႇ တွၼ်ႈ 1 မၢႆ 15 ၶႃႈ။ ၵႂၢမ်းဢၼ်ဝႃႈ ၸဝ်ႈယေႇသုၶရိၸ်ႈ ၸႂ်ႉမႃးၼႂ်းလေႃးၵႃႉၼႆႉ ႁႂ်ႈလႆႈၵႄႇၶျွတ်ႈဢဝ်ၵူၼ်းၸိူဝ်းဢၼ်မီးဢပျၢတ်ႈၼၼ်ႉဢေႃႈ ဝႃႈၼင်ႇၼႆၼၼ်ႉ ပဵၼ်ၵႂၢမ်းသႅတ်ႈၸႃႇ ဢၼ်ႁဝ်းထုၵ်ႇလီႁပ်ႉတုင်းဢဝ်လုမ်းလုမ်းဢေႃႈ။ ၸဝ်ႈယေႇသုၶရိၸ်ႈ ၸႂ်ႉမႃးၼႂ်းလေႃးၵႃႉၼႆႉ ပုၼ်ႈတႃႇတေမႃးၵႄႇၶျွတ်ႈဢဝ်ၵူၼ်းတင်းလၢႆၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈၵူၼ်းၵူႈၵေႃႉ မီးဝူတ်ႈဢပျၢတ်ႈၼၵ်းၼႃႇၼႃႇ၊ ႁဝ်းၶႃႈၵိုင်ႇထုၵ်ႇတင်းလွင်ႈၸီႇယၢင်ႇၶႃႈဢေႃႈ။ ၵူၺ်းၵႃႈ ၸဝ်ႈယေႇသုၶရိၸ်ႈ မႃးၶၢမ်ႇၸီႇယၢင်ႇ ၼိူဝ်သဝ်မႆႉဝႃးမိုဝ်း မႃးၶၢမ်ႇတၢႆတၢင်ၵူၼ်းႁဝ်းၶႃႈ။ ၼႂ်းၶၢဝ်းတၢင်းထူၼ်ႈထိုင် 3 ဝၼ်း မၼ်းၸဝ်ႈၶိုၼ်းဢသၢၵ်ႈလိပ်းမႃးၶိုၼ်း ၼႂ်းလွင်ႈတၢင်းတၢႆၶႃႈဢေႃႈ။ ပဵၼ်ၽြႃးဢၼ်ဢသၢၵ်ႈလိပ်းယူႇ တေႃႇပေႃးဝၼ်းမိူဝ်ႈၼႆႉ။ ၽူႈလႂ်ႁွင်ႉႁႃမၼ်းၸဝ်ႈ မၼ်းၸဝ်ႈၵေႃႈ တိုၼ်းတေဢိူဝ်ႇတေႃႇၵူၼ်းၵေႃႉဢၼ်ႁွင်ႉႁႃမၼ်းၸဝ်ႈၶႃႈဢေႃႈ။ ဢၼ်ၼႆႉၶႃႈ ပဵၼ်ၸဝ်ႈၽြႃးဢၼ်ၵႄႇၶျွတ်ႈႁဝ်း တီႈႁဝ်းလူဝ်ႇလႆႈႁူႉ လွင်ႈတီႈသွင်ၶႃႈ။ လွင်ႈတီႈသၢမ် ႁဝ်းလူဝ်ႇယုမ်ႇမၢတ်ႈၽြႃးၸဝ်ႈၵႄႇၶျွတ်ႈၶႃႈဢေႃႈ။ ၼႂ်းၵျၢမ်းယေႃးႁၢၼ်ႇၶႃႈ တွၼ်ႈ 6 မၢႆ 47 ၶႃႈၼႃႈ။ ၵဝ်ဝႃႈ တီႈၸိုဝ်ႈတီႈၸႂ်ႈမၼ်းသမ်ႉ ၵေႃႉဢၼ်ယုမ်ႇမၢတ်ႈၵဝ်ၼႆႉၼၼ်ႉ လႆႈဢသၢၵ်ႈထႃႇဝရႃႉဢေႃႈ။ ၸဝ်ႈယေႇသုၶရိၸ်ႈ လၢတ်ႈဝႆႉၵႂၢမ်းၶေႃႈၼႆႉဢေႃႈ။ ၽူႈလႂ်ယုမ်ႇမၢတ်ႈမၼ်းၸဝ်ႈ တေလႆႈဢသၢၵ်ႈထႃႇဝရႃႉ၊ တေလႆႈပဵၼ်လုၵ်ႈလၢင်းၽြႃးပဵၼ်ၸဝ်ႈ၊ တေလႆႈႁွတ်ႈထိုင်မိူင်းသႅင်မိူင်းၶမ်း မိူင်းၽြႃးပဵၼ်ၸဝ်ႈ မိူင်းၵၢင်ႁၢဝ်ၶႃႈဢေႃႈ။ ပေႃးယုမ်ႇမၢတ်ႈၸဝ်ႈယေႇသုၶရိၸ်ႈ တေလႆႈငိုၼ်းဢိူဝ်ႈၼႆ ဢမ်ႇမီးၶႃႈၼႃႈ ၼႂ်းၵျၢမ်းလိၵ်ႈ။ ပေႃးယုမ်ႇမၢတ်ႈၸဝ်ႈယေႇသုၶရိၸ်ႈ တေလႆႈဢသၢၵ်ႈထႃႇဝရႃႉၶႃႈ။ ဢၼ်ၼႆႉပဵၼ်ၵႂၢမ်းသႅတ်ႈၸႃႇၶွင်ၼႂ်းသမ်ႇမႃႇၵျၢမ်းလိၵ်ႈ လၢတ်ႈဝႆႉၶႃႈဢေႃႈ။ ပီႈၼွင်ႉၶဝ်ဢိူၺ်း ၵွပ်ႈပိူဝ်ႈၼၼ် ပုၼ်ႈတႃႇတေပဵၼ်ၶရိတ်ႉယၢၼ်ႇဢၼ်ၸႅတ်ႈၸၢင်ႇၼိုင်ႈၵေႃႉၼႆႉ ၵွပ်ႈပိူဝ်ႈၶႂ်ႈလႆႈငိုၼ်း ဢမ်ႇၸႂ်ႈၶႃႈၼႃႈ၊ ဢမ်ႇလူဝ်ႇလႆႈပဵၼ်ၸိူင်ႉၼႆၼႃႈ။ မီးသၢမ်လွင်ႈ။ ၼိုင်ႈ ႁဝ်းလူဝ်ႇႁူႉတြႃးတၢင်းၵႄႇၶျွတ်ႈ၊ သွင် ႁဝ်းလူဝ်ႇႁူႉၽြႃးၸဝ်ႈၵႄႇၶျွတ်ႈ၊ သၢမ် ႁဝ်းလူဝ်ႇယုမ်ႇမၢတ်ႈႁပ်ႉဢဝ်ၽြႃးၸဝ်ႈၵႄႇၶျွတ်ႈၶႃႈ။ ႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီ တီႈပီႈၼွင်ႉၶဝ်ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။